မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 7 ပီ 2021 ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းငဝ်းလၢႆးလွင်ႈၵၢၼ်ၵပ်းသိုပ်ႇၵပ်းသၢၼ် တီႈၼႂ်းမိူင်းႁူမ်ႈတုမ်ဢိတ်းၼိုင်ႈၼႆၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ငဝ်းလၢႆးလွင်ႈၵၢၼ်ၵပ်းသိုပ်ႇၵပ်းသၢၼ် တီႈၼႂ်းမိူင်းႁူမ်ႈတုမ်ၵေႃႈ မီးလွင်ႈလႅၵ်ႈလၢႆႈမႃးၶႃႈၼေႃႈ။ ပေႃးယဝ်ႉၵေႃႈ ပဵၼ်လွင်ႈၼိုင်ႈတီႈဢၼ်လီသူၼ်ၸႂ် ဢၼ်ႁဝ်းၶႃႈၵူႈၵေႃႉ ယုမ်ႇယမ်ဝႃႈ လၢႆလၢႆၵေႃႉၵေႃႈ တေသူၼ်ၸႂ် ယဝ်ႉၵေႃႈ ပၵ်းတႃတူၺ်းငဝ်းလၢႆးမၼ်းယူႇၼႆၶႃႈၼႃႇ။ ပီႈၼွင်ႉၶႃႈ တီႈဢၼ်ထွမ်ႇယူႇ တီႈၼႂ်းမိူင်းတႆးၵေႃႈလီ တီႈၼႂ်းမိူင်းႁူမ်ႈတုမ်ၵေႃႈလီ တေႁၼ်မီးမႃးလွင်ႈလႅၵ်ႈလၢႆႈ လွင်ႈလႅၵ်ႈလၢႆႈ ၸွင်ႇမႅၼ်ႈၶႃႈ လွင်ႈၽႅၵ်ႉၵဵတ်ႉ လွင်ႈၵူႈၸိူဝ်ႉၸိူဝ်ႉ လွင်ႈဢိၼ်ႇထႃႇၼႅတ်ႉ ဝႃႈသင်ဝႃႈၸိူဝ်းၼႆႉၶႃႈ။ ၶႃႈ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ။ ၼႆႉၵေႃႈယူႇတီႈ ၸုမ်းတူင်ႇဝူင်းၵူၼ်းၶႃႈၼေႃႈ 400 ပၢႆၼႆဢေႃႈ တုၵ်းယွၼ်းယႃႇပေႁႂ်ႈ တႄႇလီႇၼေႃႇ ၶၢႆပၼ်ၶွမ်ႇပၼီႇ M1 ၵရုပ်ႉ ဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈၼႆၶႃႈဝႃႈ။ ၸုမ်းတူင်ႇဝူင်းၵူၼ်းတီႈၼႂ်းမိူင်းႁူမ်ႈတုမ်ၶႃႈ 400 ပၢႆ ႁူမ်ႈၵၼ်သူင်ႇလိၵ်ႈတုၵ်းယွၼ်းထိုင် ၶွမ်ႇပၼီႇၵၢၼ်ၵပ်းသိုပ်ႇ တႄႇလီႇၼေႃႇဝႃႈ ႁႂ်ႈႁုပ်ႈသိမ်းပၼ်ၵၢၼ်ၶၢႆၶူင်းၵၢၼ် တႄႇလီႇၼေႃႇ ပၼ်ၶွမ်ႇပၼီႇ M1 ၵရုပ်ႉ ဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈၼႆယဝ်ႉ။ ၵဵဝ်ႇၵပ်းပႃးလွင်ႈၵၢၼ်ၶၢႆသၢႆၵပ်းသိုပ်ႇ တႄႇလီႇၼေႃႇၼႆႉသေ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 7 ပီ 2021 ၼၼ်ႉ ၸုမ်းတူင်ႇဝူင်းၵူၼ်းတီႈၼႂ်းမိူင်းႁူမ်ႈတုမ်ၶႃႈၼေႃႈ တင်းသဵင်ႈတင်းမူတ်း တေမီးယူႇ 464 ၸုမ်း ႁူမ်ႈၵၼ်တႅမ်ႈလိၵ်ႈၸူးထိုင် ၸွမ်ၽွင်းလူင်မိူင်းၼေႃႇဝေးသေ တုၵ်းယွၼ်းဝႆႉ ႁႂ်ႈႁုပ်ႈသိမ်းပၼ်ၵၢၼ်ၶၢႆ တႄႇလီႇၼေႃႇ ၸူး M1 ၵရုပ်ႉ ၶွမ်ႇပၼီႇၸိုဝ်ႈသဵင်လူႉၼၼ်ႉၼႆယဝ်ႉ။ ၸုမ်းတူင်ႇဝူင်းၵူၼ်းတိုၵ်းသူၼ်းဝႆႉဝႃႈ ႁႂ်ႈႁုပ်ႈသိမ်းၵၢၼ်ၶၢႆသၢႆၵပ်းသိုပ်ႇ တႄႇလီႇၼေႃႇလႄႈ ႁႂ်ႈၶိုၼ်းမႄးထတ်းသၢင် လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းသေယဝ်ႉ မီးလွင်ႈပွင်ႇလႅင်းၼႄၵူၼ်းမိူင်းႁူမ်ႈတုမ် ၵဵဝ်ႇလူၺ်ႈလွင်ႈၵၢၼ်ၶၢႆ တႄႇလီႇၼေႃႇၼႆႉ ဝႃႈၸိူင်ႉၼႆ။ မိူဝ်ႈလဵဝ်ၼႆႉၶႃႈ ပဵၼ်ဢၼ်မႆႈၸႂ်ႁႅင်း ပုၼ်ႈတႃႇၵူၼ်းမိူင်းႁူမ်ႈတုမ် သင်ဝႃႈ တႄႇလီႇၼေႃႇ ၶၢႆပၼ်ၶွမ်ႇပၼီႇၸိုဝ်ႈသဵင်လူႉ ဢၼ်မီးၸိုဝ်ႈဝႃႈ M1 ၵရုပ်ႉ ဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈၼၼ်ႉ ပေႃးၼႆၸိုင် လွင်ႈႁူမ်ႇလူမ်ႈၶေႃႈမုၼ်းသုၼ်ႇတူဝ်ၵူၼ်းမိူင်းႁူမ်ႈတုမ် 17 လၢၼ်ႉ ဢၼ်ၸႂ်ႉတိုဝ်းသၢႆၵပ်းသိုပ်ႇ တႄႇလီႇၼေႃႇ တင်းမူတ်း သိုၵ်းမၢၼ်ႈတေၶဝ်ႈထိုင်ၵုမ်းထိင်းဝႆႉမူတ်းၼႆဢေႃႈ။ မိူဝ်ႈဢွၼ်တၢင်းၼႆႉၼႆ ၶွမ်ႇပၼီႇ တႄႇလီႇၼေႃႇ ယၢမ်ႈပိုၼ်ၽၢဝ်ႇမႃးယူႇတႃႇသေႇဝႃႈ ပဵၼ်ၶွမ်ႇပၼီႇဢၼ်ၸုၵ်းမၼ်ႈယူႇၾၢႆႇမၢၼ်ႇမႅၼ်ႈ လွင်ႈၽဵင်ႇပဵင်းတြႃး ႁဵတ်းၸွမ်းၶေႃႈတိုဝ်းၵမ်ၵူႈမိူင်းမိူင်း မၵ်းမၼ်ႈဝႆႉလႄႈ တေႁႄႉၵင်ႈလွင်ႈႁူမ်ႇလူမ်ႈၵၢၼ်ၸႂ်ႉတိုဝ်း တီႇၸီႇတေႃႇ ၵူၼ်းမိူင်းႁူမ်ႈတုမ်ၼႆသေတႃႉ မိူဝ်ႈလဵဝ် ၶွမ်ႇပၼီႇ တႄႇလီႇၼေႃႇ ဢမ်ႇႁဵတ်းၸွမ်းၶေႃႈတိုဝ်းၵမ်ၶွမ်ႇပၼီႇၸဝ်ႈၵဝ်ႇၼႆယဝ်ႉ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 ပီ 2021 ပူၼ်ႉမႃးၼၼ်ႉ ၶွမ်ႇပၼီႇ တႄႇလီႇၼေႃႇ ငဝ်ႈငုၼ်းမိူင်းၼေႃႇဝေး ပိုၼ်ၽၢဝ်ႇၵႂႃႇဝႃႈ သၢႆၵပ်းသိုပ်ႇ တႄႇလီႇၼေႃႇ မိူင်းႁူမ်ႈတုမ်ၼၼ်ႉ လႆႈၶၢႆပၼ်ၶွမ်ႇပၼီႇမိူင်းလေႇပၼွၼ်ႇ M1 ၵရုပ်ႉ တႃႇသၢင်ႈငိုၼ်း 105 လၢၼ်ႉတေႃႇလႃႇဢမေႇရိၵၢၼ်ႇ။ ၼႂ်းၼၼ်ႉ တႃႇ 55 လၢၼ်ႉတေႃႇလႃႇဢမေႇရိၵၢၼ်ႇတႄႉ တေလႆႈၽွၼ်ႇၸၢႆႇပၼ်ၵမ်းဢိတ်းဢိတ်း ၼႂ်းၶၢဝ်းတၢင်း 5 ပီ ဝႃႈၸိူင်ႉၼင်ႇၼႆ။ ၸွမ်းၼင်ႇသိုဝ်ႇၶၢဝ်ႇ DVB ဢွၵ်ႇၶၢဝ်ႇဝႆႉၼၼ်ႉ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼႆၶႃႈၼေႃႈ။ ဝၢႆးသေၼၼ်ႉမႃးၼႆ သိုၵ်းမၢၼ်ႈပၼ်ႁႅင်းဢီး ပိၵ်ႉဢိုတ်းသၢႆၵပ်းသိုပ်ႇဢိၼ်ႇထႃႇၼႅတ်ႉ ၼႂ်းမိူင်းႁူမ်ႈတုမ်လႄႈ တႄႇလီႇၼေႃႇ လႆႈႁူပ်ႉထူပ်းလွင်ႈလူႉသုမ်းတႃႇသၢင်ႈငိုၼ်း 725 လၢၼ်ႉတေႃႇလႃႇဢမေႇရိၵၢၼ်ႇ ဝႃႈၸိူင်ႉၼႆ။ ၸွမ်းၼင်ႇၽိုၼ်လိၵ်ႈလၢႆးငၢၼ်း ၶွမ်ႇပၼီႇ တႄႇလီႇၼေႃႇၼၼ်ႉ ၼႂ်းပီ 2020 ၶၢဝ်းတၢင်း 1 ပီ ၶွမ်ႇပၼီႇလႆႈၼမ်ႉမႅတ်ႈၼမ်ႉတွၼ်း တီႈသၢႆၵပ်းသိုပ်ႇ တႄႇလီႇၼေႃႇ သၢင်ႈငိုၼ်း 800 လၢၼ်ႉတေႃႇလႃႇဢမေႇရိၵၢၼ်ႇ ၼႆၶႃႈဢေႃႈ။ ၶွမ်ႇပၼီႇ M1 ၵရုပ်ႉ ဢၼ်သိုဝ်ႉ တႄႇလီႇၼေႃႇၼႆႉ ယၢမ်ႈႁဵတ်းၵၢၼ်ၸွမ်းၶွမ်ႇပၼီႇ ဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈလႄႈ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ပႃႇမႃႇ ၶႅမ်ႇပဵင်း UK လႆႈဢဝ်ၸိုဝ်ႈသဵင် M1 ၵရုပ်ႉ ၶဝ်ႈၼႂ်းသၢႆမၢႆၸိုဝ်ႈသဵင်လူႉဝႆႉယဝ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၵေႃႈပေႃးဝႃႈႁဝ်းၶႃႈမႃးတူၺ်းၼႆၶႃႈၼႃႇ ငဝ်းလၢႆးၵၢၼ်ၵပ်းသိုပ်ႇၵပ်းသၢၼ်ၼႆႉၵေႃႈ လီပၵ်းတႃတူၺ်းတႄႉတႄႉၼႆၶႃႈ။ ဢေႃႈ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈ ၵူႈၵေႃႉ ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ ၵေႃႈသမ်ႉလႆႈၵပ်းသိုပ်ႇ ၸွင်ႇမႅၼ်ႈၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ၵမ်းၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်းလိုၵ်ႉလိုၵ်ႉၶႃႈၼေႃႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ မၼ်းၵေႃႈပဵၼ်လွင်ႈတီႈဢၼ်လီသူၼ်ၸႂ်ယူႇၶႃႈၼႃႇ ဝႃႈယွၼ်ႉပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢိင်ၼိူဝ်ငဝ်းလၢႆးလၢႆၸိူဝ်ႉလၢႆပိူင်သေၼႆ မိူဝ်ႈပူၼ်ႉမႃးၼၼ်ႉ ႁဝ်းၶႃႈၵေႃႈလႆႈႁၼ်ၶႃႈၼေႃႈ ဢၼ်ပဵၼ်ၾၢႆႇၶွမ်ႇပၼီႇၶဝ်ၵေႃႈဝႃႈ မၼ်းၵေႃႈမီးလွင်ႈၶဵင်ႇတႃႉ လၢႆလၢႆၸိူဝ်ႉလၢႆလၢႆပိူင်ၼႆ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၵေႃႈၸိူင်ႉၼင်ႇဝႃႈၼၼ်ႉၶႃႈယဝ်ႉ ၵူၼ်းမိူင်းၸုမ်းတူင်ႇၼိုင်တူင်ႇဝူင်းၵူၼ်းတႄႉၵေႃႈ တုၵ်းယွၼ်းၼႆၶႃႈၼေႃႈ ႁႂ်ႈႁုပ်ႈသိမ်းၶိုၼ်း။ ၵူၺ်းၵႃႈဝႃႈ ယူႇတီႈတေႇလီႇၼေႃးလူး သမ်ႉတေဝႃႈၸိူင်ႉႁိုဝ်ၼႆၵေႃႈ ပေႃးမီးၶၢဝ်ႇငၢဝ်းလွင်ႈၶိုပ်ႈၼႃႈမၼ်းၼႆ ႁဝ်းၶႃႈတေသိုပ်ႇမႃးတူၺ်းၵႂႃႇထႅင်ႈၼႆၶႃႈၼေႃႈ။ ၵဵဝ်ႇၵပ်းပႃးလွင်ႈသၢႆၵပ်းသိုပ်ႇၼႆႉႁေၵေႃႈ ၶႃႈတေဢွၼ်ပီႈၼွင်ႉၶႃႈ ပွၵ်ႈဝၢႆႇၵႂႃႇတူၺ်းၶိုၼ်း ၶၢဝ်ႇငၢဝ်းလွင်ႈၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈထွမ်ႇယဝ်ႉၼႆ ႁဝ်းၶႃႈတေဝူၼ်ႉၸွမ်းၶႃႈၼေႃႈဝႃႈ ဢူဝ်ႈ ငဝ်းလၢႆးၶွမ်ႇပၼီႇၼႆႉ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယူႇၼႆၶႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶေႃႇသီႇသိုၵ်းမၢၼ်ႈ ႁႄႉႁၢမ်ႈဢမ်ႇပၼ်ၽူႈႁၢပ်ႇထၢမ်းၵၢၼ် ၼႂ်းၶွမ်ႇပၼီႇၵၢၼ်ၵပ်းသိုပ်ႇ ဢွၵ်ႇၼွၵ်ႈမိူင်းႁူမ်ႈတုမ်ၼႆၶႃႈဝႃႈ။ ၶေႃႇသီႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ဢွၵ်ႇလိၵ်ႈလၢပ်ႈၸီႉသင်ႇ ႁႄႉႁၢမ်ႈဢမ်ႇပၼ် ၽူႈႁၢပ်ႇထၢမ်းၵၢၼ်ၸၼ်ႉသုင် ၼႂ်းၶွမ်ႇပၼီႇၵၢၼ်ၵပ်းသိုပ်ႇမိူင်းႁူမ်ႈတုမ် ဢွၵ်ႇၼွၵ်ႈမိူင်း သင်ဝႃႈဢမ်ႇလႆႈၶႂၢင်ႉ တီႈသိုၵ်းမၢၼ်ႈ ဝႃႈၸိူင်ႉၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေၼႆႉ ယူႇတီႈသိုဝ်ႇၶၢဝ်ႇရွႆႇတိူဝ်ႇၶႃႈၼေႃႈ ဢၢင်ႈဢိင်လႅင်ႇၶၢဝ်ႇ ၼႂ်းပိုၼ်ႉတီႈသေ ဢွၵ်ႇၶၢဝ်ႇဝႆႉ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 7 ၼၼ်ႉၼႆၶႃႈၼေႃႈ ဝႃႈ ၵူၼ်းၵေႃႉဢၼ်ပၼ်ၶၢဝ်ႇတီႈသိုဝ်ႇၶၢဝ်ႇရွႆႇတိူဝ်ႇၼၼ်ႉ လၢတ်ႈဝႃႈ ၼႂ်းၵၢင်လိူၼ်ထူၼ်ႈထီႉ 6 ပူၼ်ႉမႃးၼၼ်ႉ ၶေႃႇသီႇသိုၵ်းမၢၼ်ႈ ဢွၵ်ႇလိၵ်ႈလၢပ်ႈၸီႉသင်ႇ ႁႂ်ႈၽူႈႁၢပ်ႇၵၢၼ်ၸၼ်ႉသုင် ၶွမ်ႇပၼီႇၵၢၼ်ၵပ်းသိုပ်ႇၼႆၶႃႈၼေႃႈ ဢၼ်မီးတီႈၼႂ်းမိူင်းၼၼ်ႉ ဢမ်ႇဝႃႈပဵၼ်ၵူၼ်းၼွၵ်ႈမိူင်း ႁိုဝ် ၵူၼ်းၼႂ်းမိူင်းႁူမ်ႈတုမ်ၵေႃႈယဝ်ႉ သင်ဝႃႈတေဢွၵ်ႇၼွၵ်ႈမိူင်း ပေႃးၼႆၸိုင် တေလႆႈတၢင်ႇလိၵ်ႈယွၼ်းၶႂၢင်ႉ တီႈႁွင်ႈၵၢၼ်ၾၢႆႇၵပ်းသိုပ်ႇ ၶေႃႇသီႇသိုၵ်းမၢၼ်ႈယဝ်ႉၵွၼ်ႇ ၸင်ႇတေလႆႈဢွၵ်ႇၼွၵ်ႈမိူင်းၼႆၶႃႈ။ ဝၢႆးၼၼ်ႉၼႆ ၶႅၼ်းၵၼ်မွၵ်ႈ 1 ဝူင်ႈၸိူင်ႉၼႆၵူၺ်း ၶေႃႇသီႇသိုၵ်းမၢၼ်ႈ ၶိုၼ်းဢွၵ်ႇလိၵ်ႈလၢပ်ႈထႅင်ႈပွၵ်ႈၵမ်းသွင်သေ သူင်ႇပၼ်ၶွမ်ႇပၼီႇၵၢၼ်ၵပ်းသိုပ်ႇ တီႈၼႂ်းမိူင်းၶႃႈၼေႃႈ။ ၼႂ်းလိၵ်ႈၼၼ်ႉၼႆ ပႃးဝႆႉဝႃႈ ႁႂ်ႈၶွမ်ႇပၼီႇႁဵတ်းၸွမ်းၶေႃႈၸီႉသင်ႇ ႁႂ်ႈၽေႃႇၼမ်ႉၼႄတူဝ် ႁဵတ်းသၢင်ႈၼေႃႈ တိတ်းတင်ႈၽူႈၸွပ်ႇသၢႆၼႅင်ႈ လၢႆးထႅၵ်ႉၼူဝ်ႇလူဝ်ႇၵျီႇ ဝၼ်းထီႉ 5 လိူၼ်ထူၼ်ႈ 7 ႁႂ်ႈပဵၼ်ဝၼ်းလိုၼ်းသုတ်း ဝႃႈၸိူင်ႉၼႆ။ ၼင်ႇႁိုဝ်ပေႃးတေလႆႈႁူႉလွင်ႈ သိုပ်ႇၾူၼ်းၸူးၵၼ် သူင်ႇလိၵ်ႈၸူးၵၼ် သူင်ႇၶေႃႈၵႂၢမ်းၸူးၵၼ် ၶဝ်ႈတူၺ်းဝႅပ်ႉသၢႆႉဢီႈသင် ၸဵမ်ၵႂႃႇလွင်ႈတူင်ႉၼိုင်ၼိူဝ်ဢိၼ်ႇထိူဝ်ႇၼႅတ်ႉ သၢႆၼႅင်ႈ ၵူႈၸိူဝ်ႉၸိူဝ်ႉ တီႈၼႂ်းမိူင်းႁူမ်ႈတုမ်ၼၼ်ႉ ႁႂ်ႈၸဝ်ႈဢမ်ႇၼၢတ်ႈသိုၵ်းၶဝ် ပေႃးတေၶဝ်ႈႁပ်ႉႁူႉႁၼ်ၸွမ်းလွင်ႈ ၵူႈလွင်ႈလွင်ႈၼၼ်ႉ ၶေႃႇသီႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ၸီႉသင်ႇႁႂ်ႈၶွမ်ႇပၼီႇၵၢၼ်ၵပ်းသိုပ်ႇ တိတ်းတင်ႈၽူႈၸွပ်ႇသၢႆၼႅင်ႈ ဝႃႈၸိူင်ႉၼႆၶႃႈ။ တႄႇၸဵမ်မိူဝ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃးၼႆႉ သိုၵ်းမၢၼ်ႈထုၵ်ႇၵူၼ်းမိူင်းႁူမ်ႈတုမ်သၢၼ်ၶတ်းႁၢဝ်ႈႁႅင်းႁႅင်း ၵူႈလွၵ်းလၢႆးၶႃႈၼေႃႈ။ တေႃႇထိုင်ယၢမ်းလဵဝ်ၼႆႉသေ ယိင်ႈၶႅၼ်းၽႄႈလၢမ်းႁၢဝ်ႈႁႅင်းၵႂႃႇထိုင်ၵူႈမိူင်းမိူင်းၼႂ်းလုမ်ႈၾႃႉၼႆႉယဝ်ႉလႄႈ သိုၵ်းမၢၼ်ႈၸင်ႇပၼ်ႁႅင်းဢီး ႁႅင်းမိပ်ႇငႅၼ်းပၼ်ၶွမ်ႇပၼီႇၵၢၼ်ၵပ်းသိုပ်ႇၶႃႈၼေႃႈ ထႅၵ်ႉၼူဝ်ႇလူဝ်ႇၵျီႇၶဝ်ၸိူဝ်းၼႆႉၶႃႈ ပဵၼ်ၶိူင်ႈမိုဝ်းထႅင်ႈဢၼ်ၼိုင်ႈ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉသေ သိုဝ်ႇၶၢဝ်ႇရွႆႇတိူဝ်ႇ တွင်ႈထၢမ်ၵႂႃႇတီႈၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈယူႇသေတႃႉ ၾၢႆႇသိုၵ်းမၢၼ်ႈဢမ်ႇပၼ်ၶေႃႈတွပ်ႇသင်ၼႆၶႃႈ။ မိူဝ်ႈဢွၼ်တၢင်းၼႆႉၼႆ သိုၵ်းမၢၼ်ႈဢမ်ႇတွၼ်ႉပၼ်ႁၼ်ထိုင် မိူဝ်ႈဢွၼ်တၢင်းၼႆႉ သိုၵ်းမၢၼ်ႈဢမ်ႇတွၼ်ႉပၼ်တၢင်းႁၼ်ထိုင် ၵဵဝ်ႇလူၺ်ႈလွင်ႈပၵ်းတႃပႂ်ႉတူၺ်းၶိူင်ႈဢီႇလႅၵ်ႉထရေႃးၼိၵ်ႉမႃးသေပွၵ်ႈၶႃႈ။ ၵူၺ်းၵႃႈဝႃႈ ဝၢႆးယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉၼၼ်ႉၼႆ သိုၵ်းမၢၼ်ႈၶတ်းၸႂ်ႁဵတ်းသၢင်ႈဢွၵ်ႇမႃး မၢႆမီႈပိူင်လိူင်ႇ လွင်ႈႁူမ်ႇလူမ်ႈသၢႆၼႅင်ႈၶႃႈၼေႃႈ သၢႆႇပႃႇသီႇၶိူဝ်ႇရတီႇ ၸွမ်းၼင်ႇပိူင်လိူင်ႇ သင်ဝႃႈ ၾၢႆႇၸဝ်ႈဢမ်ႇၼၢတ်ႈသိုၵ်းၶဝ် လူဝ်ႇၶေႃႈမုၼ်းသင်ၵေႃႈယဝ်ႉ ၶွမ်ႇပၼီႇၵၢၼ်ၵပ်းသိုပ်ႇ တေလႆႈပၼ်တၢင်းႁူမ်ႈမိုဝ်းယဝ်ႉ။ ၶေႃႈၵႂၢမ်းဢမ်ႇၼၼ်ၵေႃႈ ငဝ်းႁၢင်ႈသဵင် ဢၼ်တုမ်ႉတိူဝ်ႉလွင်ႈသုၵ်ႉယုင်ႈဝၢၼ်ႈမိူင်းၸိူဝ်းၼၼ်ႉတင်းမူတ်း တေထုၵ်ႇဢဝ်ဢွၵ်ႇပႅတ်ႈ ဢမ်ႇၼၼ်ၵေႃႈ တေလႆႈႁႄႉႁၢမ်ႈဝႆႉ ဢမ်ႇပၼ်ၽႂ်ႁၼ် ၼႆၸိူဝ်းၼႆႉၼႆၶႃႈဢေႃႈ။ ၼင်ႇႁိုဝ်ပေႃးတေၽေႃႇၼမ်ႉၼႄတူဝ်လႆႈ လၢႆးၽူႈၸွပ်ႇ ဢၼ်ထႅၵ်ႉၼူဝ်ႇလူဝ်ႇၵျီႇၼၼ်ႉၼႆ ၶေႃႇသီႇသိုၵ်းမၢၼ်ႈ ပၼ်ႁႅင်းဢီးမိပ်ႇငႅၼ်း ၶွမ်ႇပၼီႇၵၢၼ်ၵပ်းသိုပ်ႇ ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၶေႃႈမုၼ်း လၢႆးၽူႈၸွပ်ႇ ထႅၵ်ႉၼူဝ်ႇလူဝ်ႇၵျီႇ သၢႆႇပႃႇ ၸိူဝ်းၼႆႉသေၼႆ သိုၵ်းမၢၼ်ႈ ယင်းပႆလွင်ႈငိုတ်ႈ ၶွမ်ႇပၼီႇၵၢၼ်ၵပ်းသိုပ်ႇဝႆႉ ဢမ်ႇပၼ်လၢတ်ႈဢွၵ်ႇလွင်ႈထႅၵ်ႉၼူဝ်ႇလူဝ်ႇၵျီႇၼႆႉ လူးၵွၼ်ႇ ဝႃႈၼႆၶႃႈ။ ယူႇတီႈသိုဝ်ႇၶၢဝ်ႇရွႆႇတိူဝ်ႇ ၵပ်းသိုပ်ႇတွင်ႈထၢမ်ၶႃႈၼေႃႈ ၶွမ်ႇပၼီႇၵၢၼ်ၵပ်းသိုပ်ႇ တေႇလီႇၼေႃး ဢေႃႇရီႇတူး MPT လႄႈ ၶွမ်ႇပၼီႇသိုၵ်းမၢၼ်ႈ မၢႆထဵဝ် ယူႇသေတႃႉၵေႃႈ ၽူႈမီးပုၼ်ႈၽွၼ်းၶဝ် ဢမ်ႇႁတ်းပၼ်ၶေႃႈထတ်းသၢင်သင် ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈ။ မိူဝ်ႈၼႂ်းလိူၼ်ထူၼ်ႈထီႉ 5 ပီ 2021 ပူၼ်ႉမႃးၼၼ်ႉၵေႃႈ ၼႂ်းသိုဝ်ႇၶၢဝ်ႇရွႆႇတိူဝ်ႇ ယၢမ်ႈဢွၵ်ႇၶၢဝ်ႇဝႆႉပွၵ်ႈၼိုင်ႈဝႃႈ ၼင်ႇႁိုဝ်သိုၵ်းမၢၼ်ႈတေလၵ်ႉၶဝ်ႈသွၵ်ႈႁႃၶေႃႈမုၼ်းလႆႈ ၵူႈၶၢဝ်းယၢမ်းၼၼ်ႉ သိုၵ်းမၢၼ်ႈယၢမ်ႈဢွၵ်ႇလိၵ်ႈၸီႉသင်ႇ ႁႂ်ႈတိတ်းတင်ႈ ဢၼ်ပဵၼ်ၶေႃႈမုၼ်းလပ်ႉ ဢဝ်ၼိူဝ်ထႅၵ်ႉၼူဝ်ႇလူဝ်ႇၵျီႇဝႆႉယဝ်ႉ ၸဵမ်မိူဝ်ႈပႆႇယိုတ်းဢမ်ႇၼၢတ်ႈၼႆၶႃႈဢေႃႈ။ တႄႇၸဵမ်မိူဝ်ႈၼၼ်ႉမႃးၼႆ သိုၵ်းမၢၼ်ႈတိတ်းတင်ႈၽူႈၸွပ်ႇသၢႆၼႅင်ႈၼႆႉ ယဝ်ႉတူဝ်ႈၵႂႃႇၵႃႈႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ယူႇတီႈသိုဝ်ႇၶၢဝ်ႇရွႆႇတိူဝ်ႇ ဢမ်ႇပႆႇယိုၼ်ယၼ်လႆႈၼႆၶႃႈ။ ၽွင်းယိုတ်းဢမ်ႇၼၢတ်ႈၸိုင်ႈမိူင်းၶႃႈၼေႃႈ ၼႂ်းလိူၼ်ထူၼ်ႈ 2 ပီ 2021 ၼႆႉၵေႃႈ သိုၵ်းမၢၼ်ႈပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ ပိၵ်ႉဢိုတ်းဝႅပ်ႉသၢႆႉသိုဝ်ႇၶၢဝ်ႇ ပႃးၸဵမ် သူဝ်ႇသျႄႇမီႇတီႇယႃႇ မိူၼ်ၸိူင်ႉၼင်ႇ ၾဵတ်ႉပုၵ်ႉ ဢိၼ်ႇသတႃႇၵရႅမ်ႇသေ တေႃႇထိုင်ယၢမ်းလဵဝ်ၶႃႈၼေႃႈ ဢမ်ႇပႆႇပိုတ်ႇၽုၺ်ႇပၼ်ၶိုၼ်းတဵမ်ထူၼ်ႈၶႃႈဢေႃႈ။ ထႅင်ႈလွင်ႈၼိုင်ႈၵေႃႈၼႆ သိုၵ်းမၢၼ်ႈဢဝ်သဵၼ်ႈသၢႆမၢႆဝႅပ်ႉသၢႆႉ လႄႈ ၾဵတ်ႉပုၵ်ႉ ႁူမ်ႈတင်းမၢႆၾူၼ်း ၸိူဝ်းဢၼ်သၢၼ်ၶတ်းသိုၵ်းမၢၼ်ႈဝႆႉ တီႈၶွမ်ႇပၼီႇၵၢၼ်ၵပ်းသိုပ်ႇ ၼင်ႇႁိုဝ်တေပၵ်းတႃပႂ်ႉတူၺ်းၸွမ်းယူႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸွမ်းၼင်ႇလႅင်ႇၶၢဝ်ႇသီႇၵေႃႉ လၢတ်ႈတီႈသိုဝ်ႇၶၢဝ်ႇရွႆႇတိူဝ်ႇၼၼ်ႉတႄႉၼႆ ၶွမ်ႇပၼီႇတႄႇလီႇၼေႃႇ လႄႈ ဢေႃႇရီႇတူႇ ဢမ်ႇပႆႇႁဵတ်းၸွမ်းၶေႃႈသင်ႇသိုၵ်းမၢၼ်ႈ တဵမ်တဵမ်ထူၼ်ႈထူၼ်ႈၼႆၶႃႈဝႃႈၼႃ။ ၵူၺ်းၵႃႈဝႃႈ ၶၢဝ်ႇၶိုပ်ႈၼႃႈၵေႃႈ ၸိူင်ႉတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ တႄႇလီႇၼေႃႇၼႆႉၵေႃႈ ၶၢႆပၼ်ၼေႃႈ M1 ၵရုပ်ႉႁေၼေႃႈ ယူႇတီႈၸုမ်းတူင်ႇဝူင်းၵူၼ်းတႄႉၵေႃႈ ဢမ်ႇၶႂ်ႈႁႂ်ႈၶၢႆၼႆၼႃႇၼေႃႈ ဢွၵ်ႇမႃးတုၵ်းယွၼ်းၼႆၶႃႈဢေႃႈ။ ၶႃႈ ငဝ်းလၢႆးၵၢၼ်ၵပ်းသိုပ်ႇ တီႈၼႂ်းမိူင်းႁူမ်ႈတုမ်မၼ်းၵေႃႈ ပဵၼ်ဝႆႉၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇသေၵေႃႈ ဝူၼ်ႉႁေ ထတ်းသၢင်ၵႂႃႇၸွမ်းၶႃႈၼေႃႈ။ ႁဝ်းၶႃႈတေလႆႈႁၼ်ၵႂၢင်ႈၵႂၢင်ႈၶႃႈၼေႃႈ ဝႃႈ ႁဵတ်းသင်လႄႈ မၼ်းပဵၼ်ၸိူင်ႉၼႆၸိူင်ႉၼႆ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၼႆႉၵေႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉငဝ်းလၢႆးၶိုၵ်ႉတွၼ်းၵူႈမိူဝ်ႈဝႃးၼၼ်ႉၵေႃႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၼႆၶႃႈၼေႃႈ။ ပေႃးဝႃႈမီးလွင်ႈလၢၵ်ႇလၢႆးသွင်ႇသိၼ်ၸိူင်ႉႁိုဝ်ၼႆၵေႃႈ တေဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉၶႃႈၵႂႃႇယူႇၼႆၶႃႈဢေႃႈ။ ၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။